สถานการณ์การชุมนุม မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈ သြႃႇမိူင်းလီၶႃႈ။ 061-559-4782 ဢၼ်ၼႆႉလီၶႃႈ လီၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈ ဢၼ်ပေႃႈမႄႈပီႈၼွင်ႉထၢမ်မႃး လွင်ႈတီႈၼွၼ်း ၼႃႇ လွင်ႈတီႈၼွၼ်း ၵူၼ်းယိင်း ၼႃႇ လွင်ႈတီႈၼွၼ်းၵူၼ်းယိင်း ယဝ်ႉၵေႃႈ ၽွၼ်းလီၽွၼ်းႁၢႆႉမၼ်း လႄႈ လွင်ႈတၢင်းမၼ်း။ ၵူၼ်းယိင်းၵေႃႈ မၢင်ၵေႃႉ ၶဝ်ၵေႃႈ လူဝ်ႇမီးဢမ်ႇၼၢတ်ႈ လူဝ်ႇမီးပႃႇရမီႇ ပုၼ်ႈတႃႇဢုပ်ႉၼႂ်းၼႃႈႁိူၼ်း ၼႃႈႁေႃတေႃႇႁိူၼ်းၶဝ်။ မိူဝ်ႈၼႆႉပဵၼ် တီႈၼွၼ်းၵူၼ်းယိင်း ႁႂ်ႈမႅၼ်ႈ လႄႈ ႁႂ်ႈမီးဢမ်ႇၼၢတ်ႈ ႁႂ်ႈမီးပႃႇရမီႇ။ ႁူဝ်ၶေႃႈ လၢတ်ႈမိူဝ်ႈၼႆႉဝႃႈ တီႈၼွၼ်းၵူၼ်းယိင်း ၼႃႇ။ ပေႃးႁဝ်းလုၵ်ႉတီႈၼွၵ်ႈႁိူၼ်း ၼႃႇ ပေႃးႁဝ်းလုၵ်ႉတီႈၼွၵ်ႈႁိူၼ်း ႁဝ်းၶဝ်ႈႁိူၼ်း လုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းမႃး ၽၢႆႇသၢႆႉမိုဝ်း ယၢဝ်းလူင်းၵႂႃႇ တေႃႇထိုင်တၢင်းလင်ႁိူၼ်းၼၼ်ႉ ၽၢႆႇသၢႆႉမိုဝ်းၼၼ်ႉ ပဵၼ်တီႈၼွၼ်းၵူၼ်းယိင်း တင်းမူတ်းတင်းသဵင်ႈ။ ၵူၺ်းၵႃႈ တီႈၼွၼ်းၵူၼ်းယိင်း မီးၵေႃႉလဵဝ်ၵူၺ်း ဢၼ်တေမီးဢမ်ႇၼၢတ်ႈ မီးပႃႇရမီႇ မီးဢမ်ႇၼၢတ်ႈ တဵမ်ထူၼ်ႈလႆႈ မီးၵေႃႉလဵဝ်ၵူၺ်း။ ပေႃးဝႃႈ လုၵ်ႉတီႈၼွၵ်ႈႁိူၼ်း ၶဝ်ႈႁိူၼ်း ၽၢႆႇသၢႆႉမိုဝ်း ပႆၵႂႃႇသုတ်းသုတ်း ၽၢႆႇသၢႆႉမိုဝ်း ပႆၵႂႃႇသုတ်းသုတ်း သုတ်းႁိူၼ်း သုတ်းၸွၵ်း ဢၼ်ၼၼ်ႉၼႃႇ ၵမ်ႈၼမ် ၶဝ်ၵႆႉဝႆႉ ပုင်းၶဝ်ႈသၢၼ် ၼႃႇ ဢမ်ႇၼၼ်ၵေႃႈ ဝႆႉယူး ၼႃႇ။ ဢၼ်ၼႆႉၼႆႉ ပေႃးဝႆႉပုင်းၶဝ်ႈသၢၼ်တႄႉ ၶႅမ်ႉယူႇ၊ တႄႇဝႃႈ ပေႃးဝႆႉယူးတႄႉ ၽိတ်း ၽိတ်းတဵမ်တဵမ်ဢႃႉ ၼႃႇ၊ ၽိတ်းတႄႉၽိတ်းဝႃႈ ပေႃးဝႆႉယူး။ ၵွပ်ႈပိူဝ်ႈဝႃႈ ႁိူၼ်းလင်ၼိုင်ႈၼၼ်ႉ ပေႃးလုၵ်ႉဢွၵ်ႇတီႈၽၵ်းတူႁိူၼ်းၶဝ်ႈမႃး ၽၢႆႇသၢႆႉမိုဝ်း ႁွင်ႈတၢင်းလင်သုတ်းၼၼ်ႉ ပဵၼ်တီႈမီးပႃႇရမီႇ မီးဢမ်ႇၼၢတ်ႈ လိူဝ်ပိူၼ်ႈ။ ၽႂ်လႂ်ပဵၼ်ၵူၼ်းယိင်း ပဵၼ်မႄႈမၢႆႈ ပဵၼ်ၵူၼ်းၵေႃႉလဵဝ် မႄႈယိင်း ဢုပ်ႉဝႆႉၼႂ်းႁိူၼ်းလင်ၼၼ်ႉ ထိင်းဝႆႉၼႂ်းႁိူၼ်းလင်ၼၼ်ႉ ပဵၼ်ငဝ်ႈႁိူၼ်းငဝ်ႈယေး ပေႃးၼႆၵေႃႈ လူဝ်ႇလႆႈၵႂႃႇၼွၼ်းတီႈၼၼ်ႈ။ ပေႃးဝႃႈ မီးသၢမ်ႁွင်ႈၼွၼ်းၼႃႇ၊ ပေႃးမီးသၢမ်ႁွင်ႈၼွၼ်း လူဝ်ႇလႆႈၼွၼ်း ႁွင်ႈထီႉၼိုင်ႈ လႄႈ ႁွင်ႈထီႉသၢမ် ဢၼ်ၼႆႉၼွၼ်းလႆႈ။ တႃႇၵိုတ်းႁႅင်းႁွင်ႈၼႂ်းၵၢင်ၼၼ်ႉ ၶႂ်ႈႁဵတ်းသင်ၵေႃႈႁဵတ်း၊ ၶႂ်ႈဝႆႉသင်ၵေႃႈဝႆႉ၊ ၵူၺ်းၵႃႈ ယႃႇပေၼွၼ်းလႃးလႃး၊ ယႃႇပေၼွၼ်းလႃးလႃး။ ပေႃးသူၸဝ်ႈၼွၼ်း ဢမ်ႇလီ၊ ၽႂ်လႆႈၼွၼ်းၵေႃႈဢမ်ႇလီ၊ ၶႅၵ်ႇမႃးၼွၼ်းၵေႃႈဢမ်ႇလီ၊ ၵူၼ်းတိုၼ်းပၼ်ၼွၼ်းႁေၵေႃႈ ပေႃးပဵၼ်ၵူၼ်းၼႆ တိုၼ်းပၼ်ၼွၼ်းႁေၵေႃႈ ပေႃးၼွၼ်းမၼ်းတေၵႂႃႇတိူဝ်ႉၶိူၵ်ႈ ပၢႆးမၢၵ်ႈမီး၊ မၼ်းတေၵႂႃႇတိူဝ်ႉၶိူၵ်ႈ ပၢႆးယူႇလီ ၼႃႇ။ မီးသၢမ်ႁွင်ႈ တေလႆႈၼွၼ်းသွင်ႁွင်ႈၵူၺ်း။ တႃႇႁွင်ႈၼႂ်းၵၢင်ၼၼ်ႉ ဢဝ်ဝႆႉၵဵပ်းၶူဝ်းၵဵပ်းလဵင်းၵေႃႈလႆႈ၊ ဢဝ်ဝႆႉႁဵတ်းသင်ၵေႃႈလႆႈ၊ တႄႇဝႃႈ ယႃႇပေၼွၼ်းလႃးလႃး။ ဢၼ်ပဵၼ်ၽူႈယိင်းငဝ်ႈႁိူၼ်း ၵေႃႉဢၼ်တေၶႂ်ႈမီးဢမ်းၼၢတ်ႈ မီးပႃႇရမီႇ ပဵၼ်ထီႉၼိုင်ႈ ၼႂ်းႁိူၼ်းလင်ၼၼ်ႉ ႁႂ်ႈၵႂႃႇၼွၼ်းႁွင်ႈတၢင်းလင်သုတ်း။ ဢၼ်ၼၼ်ႉပဵၼ်တီႈၼွၼ်းၶဝ်၊ ဢၼ်ပဵၼ်တီႈၼွၼ်းၵူၼ်းယိင်း။ မီးငိုၼ်းမီးၶမ်း မီးလွင်ႈယူႇလီၵိၼ်ဝၢၼ် မီးၼႃႈႁိူၼ်းမူၼ်းလီ လႄႈ မီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈ ၼၼ်ႉပဵၼ်တီႈၼွၼ်းၵူၼ်းယိင်း ဢၼ်ၶႅမ်ႉလိူဝ်ပိူၼ်ႈ ဢၼ်လီလိူဝ်ပိူၼ်ႈ။ ပေႃးဝႃႈ လုၵ်ႉတီႈၽၵ်းတူၶဝ်ႈမႃး လုၵ်ႉၼွၵ်ႈႁိူၼ်းႁေ ပႆၶဝ်ႈမႃးၼႂ်းႁိူၼ်း ပိုၼ်ႉႁိူၼ်း တေလႆႈပဵင်းၵၼ်။ ၽၵ်းတူလူင် လူဝ်ႇလႆႈမီးတိၼ်ၽၵ်းတူ။ ယဝ်ႉၵေႃႈ ပေႃးပႆၶဝ်ႈမႃးၼႂ်းႁိူၼ်း ၽၢႆႇၶႂႃမိုဝ်း ပဵၼ်တႃႇၵူၼ်းၸၢႆးတင်းသဵင်ႈ။ ပေႃးႁွတ်ႈၵႂႃႇ တၢင်းလင်သုတ်း ပဵၼ်ဢၼ်တႅမ်ႇလူင်းႁေႁၢၼ်ႉၼိုင်ႈ ယဝ်ႉၵေႃႈဝႆႉထၢင်ၶီႈ၊ သမ်ႉၵႂႃႇထႅင်ႈ ၵႂႃႇၺႃးထႅင်ႈႁၢၼ်ႉၼိုင်ႈ တႅမ်ႇလူင်းၵႂႃႇ သမ်ႉၵႂႃႇဝႆႉသွင်ႇၾႆး။ ဢၼ်ၼၼ်ႉပဵၼ်ၽၢႆႇၶႂႃမိုဝ်းၼႃႇ၊ ပဵၼ်ၽၢႆႇၶႂႃမိုဝ်း။ ႁိူၼ်းၵူၼ်းၵေႃႈ ပဵၼ်ႁၢၼ်ႉ ပဵၼ်ႁၢၼ်ႉ ၶဝ်ႈၵႂႃႇတေႃႇထိုင်ပေႃးသုတ်းၸိူင်ႉၼႆ ၸင်ႇၵွႆႈဝႃႈ ပဵၼ်ႁိူၼ်းသထေးလႆႈ။ ဢမ်ႇတၢပ်ႈဝႃႈႁဵတ်းသုင်ၶႃႈ၊ ႁၢၼ်ႉမၼ်းၼႆႉ ႁႂ်ႈလူင်းႁႂ်ႈမွၵ်ႈ 3 ၼိဝ်ႉၼႃႇ၊ 2 ၼိဝ်ႉ 3 ၼိဝ်ႉၵေႃႈလႆႈၶႃႈ။ မၼ်းဢမ်ႇၸႂ်ႈဝႃႈ လူဝ်ႇႁဵတ်းသုင်ၶႃႈၼေႃႈ။ လူင်း 1 ၼိဝ်ႉၵေႃႈ ပိူၼ်ႈဝႃႈလူင်းဢႃႉ၊ လူင်း 2 ၼိဝ်ႉၵေႃႈ ပိူၼ်ႈဝႃႈလူင်းဢႃႉ၊ လူင်း 3 ၼိဝ်ႉၵေႃႈ ပိူၼ်ႈဝႃႈလူင်းဢႃႉၼႃႇ။ ဢၼ်ၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၶႂ်ႈႁူႉဝႃႈ ႁဵတ်းႁိူၼ်း ဢၼ်ပုၼ်ႈတႃႇယူႇသဝ်းၼႆႉ ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးၼၼ်ႉဝႃႈၼၼ်ႉ ႁဵတ်းၸိူင်ႉႁိုဝ်ၼေႃႈ ၼႃႇ။ ႁိူၼ်းၼႆႉ ၽၵ်းတူမၼ်း လူဝ်ႇလႆႈၽုၺ်ႇၶဝ်ႈ၊ ပေႃးၽုၺ်ႇၶဝ်ႈယဝ်ႉ မီးႁိူၵ်ႇၽၵ်းတူ၊ ယဝ်ႉၵေႃႈ ပေႃးႁွတ်ႈထၢင်ၶီႈ ထၢင်ၶီႈႁႂ်ႈတႅမ်ႇလူင်း၊ ထၢင်ၼင်ႈၶီႈ ႁႂ်ႈဝၢႆႇၶၢင်ႈၼႃႇ၊ ယႃႇပေဝၢႆႇဢွၵ်ႇ၊ ယႃႇပေၵွင်လင်ပၼ်ၽၵ်းတူ၊ ယႃႇပေဝၢႆႇၼႃႈၵႂႃႇတၢင်းၽၵ်းတူ၊ ႁႂ်ႈဝၢႆႇတၢင်းၶၢင်ႈ ႁႂ်ႈတႅမ်ႇလူင်း။ ပေႃးႁွတ်ႈထၢင်ၶီႈတႅမ်ႇလူင်း ယဝ်ႉၵေႃႈ ၵႂႃႇႁွတ်ႈသွင်ႇၾႆးၵေႃႈ ႁႂ်ႈတႅမ်ႇလူင်းထႅင်ႈ ၸိူင်ႉၼၼ်ၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉ ၶႃႈတေလၢတ်ႈလွင်ႈ တီႈၼွၼ်းၵူၼ်းယိင်း ဢၼ်လီလိူဝ်ပိူၼ်ႈ ဢၼ်သၢင်ႇထုၵ်ႇလိူဝ်ပိူၼ်ႈ ဢၼ်မၢၵ်ႈမီးလိူဝ်ပိူၼ်ႈ လႄႈ ၵူၼ်းယိင်း မီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈ လၢတ်ႈသင်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်း ၸွမ်းၼင်ႇတၢင်းလၢတ်ႈ ၵူႈမဵဝ်းမဵဝ်းၼႃႇ။ မိူဝ်ႈၼႆႉပဵၼ်လွင်ႈ တီႈၼွၼ်းၵူၼ်းယိင်း ဢၼ်မႅၼ်ႈမဵဝ်းမၼ်းၶႃႈၼေႃႈ။ သိုပ်ႇၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ မီးၵူၼ်းလၢႆၵေႃႉလၢႆၵူၼ်းမႃးထၢမ် ပိူဝ်ႇထူဝ်းၸွင်ႇလီဢမ်ႇလီၼႆ မိူဝ်ႈၵႆႈႁၼ် ၶႃႈတေႁေႃးပၼ်ဢၼ်မႃးထၢမ်ပိူဝ်ႇထူဝ်းၵမ်း။ 0649903063 ဢၼ်ၼႆႉမၼ်းလီၵႃႈႁႃမႂ်ႇၼႃႇ။ 09458594324 လီယဝ်ႉၶႃႈ။ 0629490177 ဢၼ်ၼႆႉႁႃမႂ်ႇၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်း ၸိူဝ်းဢၼ်မႃးထၢမ် မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ၸိူဝ်းၼႆႉ ၶႃႈ ၶႃႈၵေႃႈလႆႈတူၺ်းပၼ်ၼႃႇ။ ယဝ်ႉၵေႃႈ လွင်ႈႁိူၼ်း ၶႃႈၵေႃႈလႆႈလၢတ်ႈပၼ်။ ဢၼ်မႃးထၢမ်မႃးထႅင်ႈၵေႃႉၵေႃႈ 0814539984 ၼႃႇ။ ၵေႃႈ ပိူၼ်ႈလီၸႂ်ႉ 81 ၼႃႇ၊ ပိူၼ်ႈလီၸႂ်ႉ 81 81 18 ပိူၼ်ႈလီၸႂ်ႉ။ ႁဝ်းလူဝ်ႇလႆႈႁၵ်ႉတူဝ်ႁၵ်ႉၸႂ် တူၺ်းၶိုၼ်းတူဝ်ၸႂ်ၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်၊ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵေႃႈယႃႇပေၸႂ်ႉၼႃႇ တူဝ်ၼပ်ႉ 18 တူဝ်ၼပ်ႉ 81 12 21 27 37 67 ၸိူဝ်းၼႆႉ ႁႂ်ႈလႆႈဝႄႈၵၼ်။ 0619324990 ၼၼ်ႉၼႆႉၵေႃႈ သုၼ်မီးတင်းပၢႆၼေႃႈ။ ၵေႃႈႁႃမႂ်ႇထႅင်ႈဢၼ်ၼိုင်ႈၼႃႇ၊ ႁႃမႂ်ႇ ႁႃမႂ်ႇ ၸႂ်ႉလီ။ ပေႃးႁဝ်းမေႃတူၺ်းတူဝ်ႁဝ်း ဢမ်ႇဝႃႈပဵၼ်လွင်ႈၵိၼ်လွင်ႈယမ်ႉၵေႃႈတေၶႅမ်ႉ၊ လွင်ႈယူႇလွင်ႈသဝ်းၵေႃႈတေၶႅမ်ႉ၊ လွင်ႈလၢတ်ႈလွင်ႈၸႃၵေႃႈတေၶႅမ်ႉ၊ လွင်ႈၽၢႆႇႁႃငိုၼ်းၵေႃႈတေၶႅမ်ႉ။ ပေႃးႁဝ်းႁူႉၸၵ်းတူဝ်ႁဝ်း ႁဝ်းလူဝ်ႇႁူႉၸၵ်းတူဝ်ႁဝ်းၶႃႈ။ လူဝ်ႇၶိုၼ်းတူၺ်းတူဝ်ႁဝ်း။ 0823891167 ဢၼ်ၼႆႉႁႃမႂ်ႇၶႃႈ။ 0619687123 ဢၼ်ၼႆႉႁႃမႂ်ႇၶႃႈ။ 0611047055 ႁႃမႂ်ႇၶႃႈ။ 0617541568 ဢၼ်ၼႆႉလီဢေႃႈ။ 0948172684 ႁႃမႂ်ႇၶႃႈ။ 097978 91447 ဢၼ်ၼႆႉလီၶႃႈ။ 0823292331 ႁႃမႂ်ႇၶႃႈ။ 080487620 ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈပဵၼ်ၵူၼ်းမီးငိုၼ်းမီးၶမ်း ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း လူဝ်ႇမေႃႁၵ်ႉတူဝ်ၽႂ်တူဝ်မၼ်းၶႃႈဢေႃႈ။ လူဝ်ႇတူၺ်းၶိုၼ်းတူဝ်ၽႂ်တူဝ်မၼ်းၶႃႈ။ ပေႃးဝႃႈၸဝ်ႈၵဝ်ႇ ဢမ်ႇမေႃႁၵ်ႉတူဝ်ၵဝ်ႇ ပေႃးၼႆတႄႉ သမ်ႉပႃးၵႂႃႇႁၵ်ႉပိူၼ်ႈ။ ၵူၼ်းဢၼ်ယုမ်ႇၼၼ်ႉ ပဵၼ်ၵူၼ်းငိူဝ်ႈ။ ၵႃႈတူဝ်ၵဝ်ႇယင်းဢမ်ႇမေႃႁၵ်ႉ သမ်ႉဝႃႈတေၵႂႃႇႁၵ်ႉပိူၼ်ႈၼႃႇ။ ပေႃးၽႂ်ယုမ်ႇၵေႃႈ မၼ်းငိူဝ်ႈၵႄႈ။ ပေႃးထၢၼ်ႈမၼ်းပဵၼ်ၵူၼ်းႁူႉတႄႉ မၼ်းလူဝ်ႇႁၵ်ႉတူဝ်ၵဝ်ႇဢွၼ်တၢင်း။ မၼ်းလူဝ်ႇလုမ်းလႃးတူဝ်ၵဝ်ႇဢွၼ်တၢင်းၼႃႇ။ လူဝ်ႇလုမ်းလႃးတူဝ်ၵဝ်ႇ လူဝ်ႇႁူႉၸၵ်းတူဝ်ၵဝ်ႇ လူဝ်ႇႁၵ်ႉတူဝ်ၵဝ်ႇ လူဝ်ႇၸွႆႈထႅမ်တူဝ်ၵဝ်ႇၼႆႉ ထီႉၼိုင်ႈၶႃႈ။ 089060362978 ႁႃမႂ်ႇၶႃႈ။ 0992794868 ၼႃႇ ႁႃမႂ်ႇၶႃႈၼႃႇ။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေယူႇလီ ၵေႃႈလူဝ်ႇမေႃလိူၵ်ႈၵိၼ်လိူၵ်ႈယမ်ႉ။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေလွတ်ႈၽေး ၵေႃႈလူဝ်ႇမေႃထတ်းသၢင်ထတ်းသၢင် ၸဵၼ်းၸႃး။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေမီးပႃႇရမီႇ မီးဢမ်းၼၢတ်ႈ လူဝ်ႇႁဵတ်းလူဝ်ႇသၢင်ႈ လွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႃႇ။ ႁဝ်းလူဝ်ႇတူၺ်းၶိုၼ်းတူဝ်ၸဝ်ႈၵဝ်ႇ လုမ်းလႃးၶိုၼ်းတူဝ်ၸဝ်ႈၵဝ်ႇ ၸွႆႈလိူဝ်ၶိုၼ်းတူဝ်ၸဝ်ႈၵဝ်ႇ။ 0931499497 ႁႃမႂ်ႇၶႃႈ။ 0619819686 ႁႃမႂ်ႇၶႃႈ။ 09894729296 ႁႃမႂ်ႇၶႃႈ။ 099066031786 ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ 09694786426 ဢၼ်ၼႆႉလီၶႃႈ။ 0991428864 ဢၼ်ၼႆႉလီၶႃႈၼေႃႈ။ 0660891475 ႁႃမႂ်ႇၶႃႈၼေႃႈ။ 094-991-7995 ဢၼ်ၼႆႉလီယူႇၶႃႈ။ ၵႃႈၼႆႉၶႃႈၼေႃႈ ပေႃးဝႃႈမီးၶႅၵ်ႇမႃးၼႃႇ ၵေႃႈလႆႈႁပ်ႉၶႅၵ်ႇၵွၼ်ႇ။ 0966823670 ဢၼ်ၼႆႉႁႃမႂ်ႇၶႃႈၼေႃႈ။ 088-991-745 ဢၼ်ၼႆႉၸႂ်ႉလႆႈၶႃႈ။ မိူဝ်ႈၼႆႉၵႃႈၼႆႉၵွၼ်ႇ ပေႃးဝႃႈမီးၶႅၵ်ႇမႃး ၶႃႈတေလၢတ်ႈတေႃႇၶႅၵ်ႇၵွၼ်ႇ ၶႃႈၸင်ႇၵွႆႈမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼေႃႈ။ ၵေႃႈယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။